မႃးႁဵၼ်းဢင်းၵိတ်ႉၸွမ်း ဢႃႇသၽႃႉၶႃႈ ၼိူဝ်ယူႇထုပ်ႉၶႃႈ။ ႁဵတ်းသင်ယူႇ ပႃႇလုၵ်ႈၼႄလႄႈ။ What are you doing? တေၵႂႃႇတၢင်းလႂ် ပႄႇတွႃးမႃးလႄႈ။ Where will you go? Where are you going? ယူႇတီႈလႂ် ပႄႇမႃးၼႄလႄႈ။ Where do you live? တေၵိၼ်သင် ပႃႇၸႃးမႃးလႄႈ။ What will you eat? ၵွပ်ႈသင် ယွၼ်ႉသင် ပႃႇလူဝ်ႇလႄႈ။ Why? ႁဵတ်းၵၢၼ်သင်ၶႃႈ ပႃႇဢလူဝ်ႇလူဝ်ႇတႄႉလႄႈ။ What do you do? ယွမ်းၼွမ်းၶႃႈ တွင်းပၢၼ်ႇပႃႇတႄႉ။ Apologize or sorry. ၶွင်ႈပၼ် ၶုၼ်းလူတ်ႉတႄႉ။ Forgive. ဢမ်ႇၶွင်ႈပၼ်လႆႈ ၶုၼ်းမလူတ်ႉၼႆႉပူႇ။ Can't forgive. လႆႈယူႇ ယႃႉတႄႉ။ Got it. ဢမ်ႇလႆႈ မယႃႉပူႇ။ No. ၶႂ်ႈလႆႈ လူဝ်ႇၶျိၼ်ႇတႄႉ။ Want. ၶႂ်ႈၵိၼ် ၸႃးၶျိၼ်ႇတႄႉ။ I want to eat. ၶႂ်ႈၵႂႃႇ တွႃးၶျိၼ်ႇတႄႉ။ I want to go. ၶႂ်ႈလႄႇ ၶႂ်ႈဢႅဝ်ႇ လႄႇၶျိၼ်ႇတႄႉ။ I want to visit. I want to wander. ၶႂ်ႈလႆႈငိုၼ်း ပႅတ်ႉသၼ်ႇ လူဝ်ႇၶျိၼ်ႇတႄႉ။ I want money. လူဝ်ႇ လူဝ်ႇဢတ်းတႄႉ။ Need. ဢမ်ႇလူဝ်ႇ မလူဝ်ႇဢတ်းပူႇ။ Needn't. ႁၢင်ႈလီ လႃႉတႄႉ။ Beautiful, pretty. ႁၢင်ႈၸႃႉ ယုၵ်ႉသူဝ်းတႄႉ။ Ugly. ငိုၼ်းလိူၼ် လႃႇသႃႇ။ Salary. ငိုၼ်း ပႅတ်ႉသၼ်ႇ။ Money. ၶဝ်ႈမုၼ်း ၶဝ်ႈၼူမ်ပင်း မုင်ႈ။ Snacks. ၵႃႇၾီႇ coffee, coffee. ၵႃႇၾီႇၵတ်း ၵႃႇၾီႇဢေႇ။ Cold coffee. ၵႃႇၾီႇမႆႈ ၵႃႇၾီႇပူႇ။ Hot coffee. ၼမ်ႉၵၢမ်ႇ ၼမ်ႉၶႅင် ယေႇၶႄႇ။ Ice. လီဢေးလူ တၼႃးသြႃႇၵဝ်ႇတႄႉ။ Sympathetic. ၶႅၼ်ႇတႄႉ တေႃႇတႄႉ။ Clever. ၶႅၼ်ႇတႄႉတႄႉ တၵႄႇတေႃႇတႄႉ။ Really clever. ၶႅၼ်ႇဝႃႈၶႅၼ်ႇ ၶႅၼ်ႇၼႃႇ ဢယၢၼ်းတေႃႇတႄႉ။ Very clever. ၸဵမ်ၼႃႇ တဢႃးၶျူဝ်ႇတႄႉ။ Very sweet. ၵိၼ်ဝၢၼ်ၼႃႇ ၵိၼ်ဝၢၼ်တႄႉ တဢႃးၸႃးၵဝ်ႇတႄႉ။ Delicious. ၵိူဝ်ၸဵမ်ၼႃႇ ၸႃးငၢၼ်းတႄႉ။ Salty. Thanks for watching. Hope you enjoyed this video. Don't forget to subscribe my channel.